ၵေႃႈလႆႈထုၵ်ႇဢမေႇရိၵၢၼ်ႇၼႆႉ ပိုတ်ႇပၼ်သဵၼ်ႈတၢင်းၵႃႉၶၢႆၼမ်ႉမၼ်းၶိုၼ်းမိူၼ်ၵဝ်ႇ။ ယွၼ်ႉပိူဝ်ႈၼမ်ႉမၼ်းတီႈပၢင်ႇလၢႆႇႁူဝ်ႇမုတ်ႉၼႆႉ ဢမ်ႇၵႂႃႇလႆႈၵေႃႈ ႁႂ်ႈရတ်ႉသျႃးၼႆႉၵေႃႈၶၢႆပၼ် ဢဝ်တီႈယူႇရတ်ႉသျႃးၼႆႉ တႅၼ်းတၢင်ပၼ်ၵူၼ်းၼၢင်းမိူင်းၼၼ်ႉၼႃႇၼေႃႈ။ ဢၼ်ၼႆႉရတ်ႉသျႃးလႆႈၽွၼ်းလီတီႈၼႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈတီႈရတ်ႉသျႃးလႆႈၽွၼ်းလီၼၼ်ႉ ၼိုင်ႈ ရတ်ႉသျႃးၼႆႉ မီးႁႅင်းၵွင်ႈၵၢင်ႇ မီးႁႅင်းငိုၼ်း တေလႆႈသိုဝ်ႉၶိူင်ႈၵွင်ႈၵၢင်ႇ ၶီႇပၼႃးဝုတ်ႉတင်းလၢႆ တိုၵ်းယူႇၶရဵၼ်း။ ၵမ်းၼႆႉ ယူႇၶရဵၼ်းသမ်ႉ ဢမေႇရိၵၢၼ်ႇၼႆႉ ဢမ်ႇၸၢင်ႈၵႂႃႇၸွႆႈမၼ်း ယွၼ်ႉပိူဝ်ႈလူဝ်ႇမႃးတိုၵ်းဢီႇရၢၼ်ႇ။ ဢၼ်ၼႆႉၵေႃႈ တေပဵၼ်ၽွၼ်းလီတွၼ်ႈတႃႇရတ်ႉသျႃး။ ၵမ်းၼႆႉ ၽွၼ်းလီတွၼ်ႈတႃႇၶႄႇလႄႈသင်လႃႇၼႆ ပေႃးၶႃႈမႃးတူၺ်းၼႆ ၽွၼ်းလီတႃႇၶႄႇ တေလႆႈဢဝ်လၢႆလွင်ႈၶႃႈၼေႃႈ၊ တေလႆႈဢဝ်လၢႆၸိူဝ်ႉလၢႆလွင်ႈ။ ၼိုင်ႈ တေလႆႈႁၼ်ဝႃႈ ၼႃႇတူဝ်ႇၶဝ် တႅၵ်ႇၵၼ် ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵၼ်။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉ လၢတ်ႈဝႃႈ ၼႃႇတူဝ်ႇၼႆႉ မိူဝ်ႈၵူႈပွၵ်ႈပူၼ်ႉမႃးၼႆႉ ၼႃႇတူဝ်ႇၼႆႉ ၵႅၼ်ႇၶႅင်။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇ ၶဝ်ႈပၢင်တိုၵ်းၼႆႉ ၼႃႇတူဝ်ႇၼႆႉ ဢမ်ႇႁတ်းမႃးၸွႆႈသေမိူင်း၊ ပဵၼ်သိူဝ်ဢၼ်ယူႇဝႆႉၼႂ်းမၢင်ၸေႈၵူၺ်းယဝ်ႉ၊ ဢမ်ႇမီးဢႃႇၼႃႇသင်။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၼႆႉ တေထွၼ်ဢွၵ်ႇၼႃႇတူဝ်ႇ။ ၵမ်းၼႆႉ ထၢမ်ဝႃႈ မၼ်းတေထွၼ်လႆႈၼႆ ပေႃးမႃးတူၺ်းၼႂ်းပိူင်ၼႃႇတူဝ်ႇၶဝ်ၼႆႉ မိူၼ်ၸိူင်ႉမိူင်းလႂ်မိူင်းၼိုင်ႈ ဢမ်ႇၶႂ်ႈယူႇသေလႄႈ ယွၼ်းထွၼ်ဢွၵ်ႇၼၼ်ႉ ဢမ်ႇၸႂ်ႈထွၼ်လႆႈငၢႆႈငၢႆႈၶႃႈၼေႃႈ၊ ဢမ်ႇၸႂ်ႈထွၼ်လႆႈငၢႆႈငၢႆႈ။ တေလႆႈသဵင်ၵၢင်ၸႂ်လၢႆၽၢႆႇ ၵွၼ်ႇတေၸၢင်ႈထွၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းလႂ်မိူင်းၼိုင်ႈ ၶႂ်ႈၶဝ်ႈမႃးၼႆၵေႃႈ ပေႃးဝႃႈသဵင်သုၼ်ႇယႂ်ႇၼၼ်ႉ ဢမ်ႇႁၼ်လီၵေႃႈ ဢမ်ႇၶဝ်ႈမႃးလႆႈၶႃႈ ၼႃႇတူဝ်ႇၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ တူဝ်ႇၼႄႇထရမ်ႉၼႆႉ မၼ်းတေၵႂႃႇၸွမ်းဢႃႇရူမ်ႇၼႃႇ တၢင်းၸႂ်လမ်မၼ်းဢေႃႈၵေႃႈ ဢဝ်တူၺ်းၼႆႉ တၢင်ႇဝႃႈတေထွၼ်လႆႈငၢႆႈငၢႆႈႁႃႉ ၼႂ်းၼႃႇတူဝ်ႇၼၼ်ႉၼႃႇ မၼ်းၵေႃႈတေဢမ်ႇထွၼ် ၵေႃႈမၼ်းၵေႃႈတေဢမ်ႇၸွႆႈၼႃႇၶႃႈၼေႃႈ။ လၢတ်ႈတီႈလၢတ်ႈဝႃႈ မၼ်းတေထွၼ်ဢွၵ်ႇၼႃႇတူဝ်ႇ မၼ်းတၢင်းၼႃႈၼႆႉ တေဢမ်ႇၸွႆႈဢႃႈ။ မၼ်းၵေႃႈဝၢင်းၽႅၼ်ႁႂ်ႈၶဝ်ၸိူဝ်းၼႆႉ သၢင်ႈႁႅင်းတူဝ်ၵဝ်ႇၼေႃႈ။ မၼ်းပဵၼ်ဢူၺ်းလီၶွင်မၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးလၢႆလၢႆမိူင်းၶႃႈ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၵေႃႈ လၢတ်ႈဝႃႈ တိုၼ်းတေဢမ်ႇပၼ်ဢမေႇရိၵၢၼ်ႇၼႆႉ ၸႂ်ႉၵၢင်ႁၢဝ်ၶွင်ၶဝ်သေလႄႈ တေႃႇသူႈတေႃႇဢီႇရၢၼ်း။ မိူၼ်ၸိူင်ႉၼင်ႇ ဢင်းၵိတ်ႉ ယွမ်းပၼ်ၶႃႈ၊ ဢင်းၵိတ်ႉယွမ်းပၼ် ယွမ်းပၼ်ၸႂ်ႉၵၢင်ႁၢဝ် ယွမ်းပၼ်ပိုၼ်ႉတီႈၵၢင်ႁၢဝ်ၶွင်ဢင်းၵိတ်ႉသေ ၶဝ်ႈတိုၵ်း။ ၵူၺ်းၵႃႈ ဢင်းၵိတ်ႉၼႆႉ ဢမ်ႇသူင်ႇႁႅင်းသိုၵ်းမႃးၸွႆႈ။ ၵမ်းၼႆႉ ဢင်းၵိတ်ႉၼႆႉ ဝႃႈလႄႈၼႆ တႃႇတေဢဝ်ႁႅင်းသိုၵ်းၶဝ်ႈတီႈပၢင်ႇလၢႆႇႁေႃးမုတ်ႉၼႆႉ တေႃႇႁႂ်ႈယူးရူပ်ႉၶဝ်ႈတင်းသဵင်ႈၵေႃႈ မၼ်းပႆႇၵႄႈပၼ်ႁႃလႆႈ။ တေႃႈၼင်ႇ ဢမေႇရိၵၢၼ်ႇၼႆႉ မီးႁိူဝ်းဢၼ်တၢင်ႇၶိူင်ႈမိၼ်ၼႆႉ ၼပ်ႉပဵၼ်ႁူဝ်ပၢၵ်ႇလမ်းမၼ်း ယင်းပႆႇၵႄႈပၼ်ႁႃလႆႈ။ တေႃႇႁႂ်ႈယူးရူပ်ႉၶဝ်ႈၵႂႃႇၵေႃႈ မၼ်းတေပႆႇၵႄႈလႆႈ၊ တေၸႂ်ႉၵၢၼ်ဢုပ်ႇဢူဝ်းတူၺ်းၵွၼ်ႇၼႃႇ။ ၵူႈၽၢႆႇၽၢႆႇၼႆႉ မၼ်းၵေႃႈၶပ်းၶိုင်ႁင်းၽၢႆႇမၼ်းၼႃႇၼေႃႈ။ မၼ်းၸႂ်ႈဢင်းၵိတ်ႉၶဝ် ၾရင်ႇသဵတ်ႈၶဝ် လႆႈယိူင်းဢၢၼ်းဝႃႈ တေဢဝ်ႁႅင်း တေပႆႇၸႂ်ႉႁႅင်းသိုၵ်း တေဢုပ်ႇဢူဝ်းတူၺ်းၵွၼ်ႇ။ သင်ၸိူဝ်ႉဝႃႈ ဢုပ်ႇဢူဝ်းလႄႈ ဢီႇရၢၼ်းၼႆႉ ဢမ်ႇယွမ်း ပၢင်ႇလၢႆႇႁေႃးမုတ်ႉၼႆႉ ဢမ်ႇပိုတ်ႇလႆႈၼႆ ပၢင်ႇလၢႆႇႁေႃးမုတ်ႉၼႆႉ မၼ်းတေတုမ်ႉတိူဝ်ႉတေႃႇတႃဝၼ်းတူၵ်းၼမ်လိူဝ်ပိူၼ်ႈၼေႃႈ။ ယွၼ်ႉပိူဝ်ႈတႃဝၼ်းတူၵ်းၼႆႉ ၶဝ်ႁပ်ႉသိုဝ်ႉသူင်ႇဢွၵ်ႇ တီႈပၢင်ႇလၢႆႇႁေႃးမုတ်ႉၼႆႉ ပဵၼ်သုၼ်ႇယႂ်ႇ။ ၵေႃႈၼႆ ဢမေႇရိၵၢၼ်ႇလၢတ်ႈဝႃႈ ႁဝ်းလႆႈၼမ်ႉမၼ်းၵေႃႈ မီးႁင်းၵူၺ်း ႁဝ်းဢမ်ႇလူဝ်ႇလႆႈမႆႈၸႂ်သင်ၼႃႇ။ ပေႃးဝႃႈ ယူးရူပ်ႉၶဝ် ဢမ်ႇမႃးႁင်းၵူၺ်း ၶဝ်ၵေႃႈပဵၼ်လွင်ႈၶွင်ၶဝ် ၵႂႃႇဢုပ်ႇဢဝ်ႁင်းၵူၺ်း ၵႂႃႇတိုၵ်းဢဝ်ႁင်းၵူၺ်းသူ။ ဢမေႇရိၵၢၼ်ႇမီးၼႃႈပုၼ်ႈၽွၼ်း ပေႃးဝႃႈဢုပ်ႇၵၼ်လႆႈတင်းဢီႇရၢၼ်းၵေႃႈ ႁဝ်းတေထွႆတပ်ႉသိုၵ်းဢွၵ်ႇ ၽၢႆႇၼႂ်း 2 ဢႃးတိတ်ႉ။ ပေႃးဝႃႈဢမ်ႇဢုပ်ႇၵၼ်လႆႈၵေႃႈ တေထုပ်ႉႁႂ်ႈဢီႇရၢၼ်းၼႆႉ ယွၵ်းယွႆး ဢမ်ႇမီးလိူဝ် ဢမ်ႇမီးလိူဝ်ၼႃႇ ပၼ်ၶၢဝ်းယၢမ်းဢီႇရၢၼ်းထႅင်ႈ 2 ဢႃးတိတ်ႉၼေႃႈ။ ဢၼ်မၼ်းပၼ်ၶၢဝ်းယၢမ်းမိူဝ်ႈတၢင်းၼၼ်ႉလႄႈ မၼ်းတေထိုင်ၶၢဝ်းတၢင်း 10 ဝၼ်းၼႆၶႃႈၼေႃႈ။ မၼ်းပၼ်ၼၼ်ႉၼႃႇ 10 ဝၼ်းၼႆႉ ပၼ်ၶၢဝ်းတၢင်း 10 ဝၼ်း တေထိုင်တီႈသိုပ်ႇၶိတ်ႇ တီႈဢၼ်တူဝ်ႇၼႄႇထရမ်ႉ ၶိတ်ႇသဵၼ်ႈတၢႆၼၼ်ႉ မၼ်းတေထိုင်ဝၼ်းထီႉ 6 လိူၼ်ထူၼ်ႈ 4 လိူၼ်ၼႆႉၶႃႈၼေႃႈ။ ၵူၺ်းၵႃႈ ၶၢဝ်းတၢင်းဢၼ်မၼ်းလိူၼ်ႈထႅင်ႈ တေပၼ်ထႅင်ႈ တႃႇ 2 ဢႃးတိတ်ႉ ဢၼ်ၼၼ်ႉတႄႉ ပေႃးဝႃႈတူဝ်ႇၼႄႇထရမ်ႉ ၸႂ်ႉႁႅင်းသိုၵ်းၶိုၼ်ႈၼႂ်းဢီႇရၢၼ်းၼႆႉ တေႃႇႁႂ်ႈဢမေႇရိၵၢၼ်ႇၼႆႉထုပ်ႉ တေႃႇႁႂ်ႈဢမေႇရိၵၢၼ်ႇၼႆႉထုပ်ႉဢီႇရၢၼ်း လႅဝ်ၼမ်တၢၼ်ႇႁိုဝ်ၵေႃႈ မၼ်းယိုတ်းပိုၼ်ႉတီႈလႆႈၶႃႈၼေႃႈ။ မၼ်းပိူဝ်ႈဝႃႈ မၼ်းယိုတ်းပိုၼ်ႉတီႈလႆႈၵေႃႈ မၼ်းပႆႇႁူႉဝႃႈ ၽႂ်ပေႉၽႂ်သုမ်း။ ပေႃးဝႃႈ ဢမေႇရိၵၢၼ်ႇၼႆႉ သူင်ႇႁႅင်းသိုၵ်းၶဝ်ႈမႃးယိုတ်းပိုၼ်ႉတီႈလႆႈလႄႈ ဢမေႇရိၵၢၼ်ႇၵုမ်းၵမ်ၵၢင်ႁၢဝ်လႆႈလီလီ ဢမေႇရိၵၢၼ်ႇၵုမ်းၵမ်လႆႈၼႃႈလိၼ် ဢၼ်ပဵၼ်လွင်ႈယႂ်ႇမၼ်းၼႆႉ ယဝ်ႉၵေႃႈ ႁဵတ်းႁႂ်ႈဢီႇရၢၼ်းၼႆႉ ယွမ်းဢုပ်ႇ ယွမ်းလႅၵ်ႈလၢႆႈ ဢၼ်ၼၼ်ႉတႄႉၵေႃႈ ပၢင်တိုၵ်းၼၼ်ႉ တေယဝ်ႉၵႂႃႇ။ ၵူၺ်းၵႃႈ ပေႃးထွမ်ႇဢီႇရၢၼ်းဝႃႈၼႆ ပေႃးသိုၵ်းဢမေႇရိၵၢၼ်ႇမႃးၵေႃႈ မိူၼ်တင်းဝႃႈ မႃးတၢႆၵူၺ်း၊ ပေႃးၶႂ်ႈတၢႆၵေႃႈ မႃးလႄႈ၊ ႁဝ်းႁၢင်ႈႁႅင်းသိုၵ်းဝႆႉ 1 လၢၼ်ႉၼႃႇ။ တူဝ်ႇၼႄႇထရမ်ႉၼႆႉ ႁၢင်ႈႁႅင်းသိုၵ်း 50,000၊ ၵေႃႉၼိုင်ႈၼႆႉ ႁၢင်ႈႁႅင်းသိုၵ်း 5 လၢၼ်ႉ 1 လၢၼ်ႉ ၵေႃႉၼိုင်ႈ ႁၢင်ႈႁႅင်းသိုၵ်း 50,000 ၼေႃႈ။ မိူၼ်ၸိူင်ႉဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉ ႁၢင်ႈႁႅင်းသိုၵ်းဝႆႉ 50,000၊ မိူၼ်ၸိူင်ႉဢီႇရၢၼ်းၼႆႉ ႁၢင်ႈႁႅင်းသိုၵ်းဝႆႉ 1 လၢၼ်ႉၵေႃႉ။ ၵူၺ်းၵႃႈ ပေႃးဝႃႈ ဢမေႇရိၵၢၼ်ႇ ၵုမ်းၵမ်လႆႈတင်းၵၢင်ႁၢဝ်လီလီတႄႉ တေႃႇႁႂ်ႈမႃးပဵၼ်လၢၼ်ႉၵေႃႉၵေႃႈ တၢႆၼမ်ၼႆၶႃႈၼေႃႈ။ မၼ်းၸင်ႇဝႃႈ သိုၵ်းဢမေႇရိၵၢၼ်ႇၼႆႉ မၼ်းတေမီးၼမ်ႉၵတ်ႉလိူဝ်သေဢီႇရၢၼ်းတႄႉတႄႉၼေႃႈ။ ယွၼ်ႉပိူဝ်ႈ မၼ်းတေပၵ်းသဵၼ်ႈတၢင်း တၢင်းၵၢင်ႁၢဝ်ႁႂ်ႈလႆႈၵွၼ်ႇ တွင်ႈၵႂႃႇဢဝ်ႁႅင်းသိုၵ်းၶဝ်ႈယိုတ်းၼၼ်ႉၼေႃႈ။ ၵွၼ်ႇမၼ်းတေဢဝ်ႁႅင်းသိုၵ်းၶဝ်ႈယိုတ်းၼႆႉ မၼ်းတေထုပ်ႉပႅတ်ႈ မိူၼ်ၸိူင်ႉၼင်ႇ ႁူင်း ပိုၼ်ႉတီႈပွႆႇၶီႇပၼႃးဝုတ်ႉၶဝ်ၼႆႉ ပိုၼ်ႉတီႈဢၼ်ႁဵတ်းၵၢၼ်တၢင်းၵၢင်ႁၢဝ်ၶဝ်ၼႆႉ မၢၵ်ႇၶဝ်ဢၼ်ႁဵတ်းဢွၵ်ႇမႃးတႂ်ႈလိၼ်ၼႆႉ ဢမေႇရိၵႃႇၼႆႉ မၼ်းတေထုပ်ႉဢၼ်ၼႆႉႁႅင်းႁႅင်းၵွၼ်ႇၼေႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ ဢိတ်ႇသရေးၼႆႉၵေႃႈ မၢင်ႁႅင်းၼႃႇ ၵူႈဝၼ်းၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ တိုၵ်ႉမၢင်ဢႃႈ မၢင်ၶူဝ်ၶၢမ်ႈမိူင်းတေႃႇမိူင်း ၸူးၵၼ်ၸိူဝ်းၼႆႉ ၶၢမ်ႈဝၢၼ်ႈတေႃႇဝၢၼ်ႈ ဢၼ်တီႈပဵၼ်ႁူၺ်ႈတေႃႇလွႆၸိူဝ်းၼႆႉၼႆႉ ဢမေႇရိၵႃႇလၢတ်ႈဝႃႈ တေယႃႉလုၵ်ႈလႅဝ်ပၼ်မူတ်းၼႆ။ မိူဝ်ႈလဵဝ်ၼႆႉ မၼ်းတိုၵ်ႉယႃႉလုၵ်ႈလႅဝ်ၼိုင်ႈဢၼ်ၼႆႉ။ ၼိုင်ႈဢၼ်ၼႆႉၵေႃႈ တေပဵၼ်ဢၼ်ၶဝ်ႈမိူင်းလူင်ၶွင် ဢၼ်ၶဝ်ႈၸူးမိူင်းလူင်ၶွင်ဢီႇရၢၼ်းၶႃႈၼေႃႈ။ ဢၼ်ၼၼ်ႉ ဢမေႇရိၵၢၼ်ႇၵေႃႈ ယႃႉလႅဝ်ပႅတ်ႈယဝ်ႉ။ ႁဝ်းတေပႆတူၺ်းထႅင်ႈ ဢီႇရၢၼ်းလၢတ်ႈဝႃႈ တေၶိုၼ်းတွပ်ႇတႅၼ်း တေယႃႉပႅတ်ႈ ၶူဝ်ၶၢမ်ႈမႄႈၼမ်ႉ ၶူဝ်ၶၢမ်ႈမိူင်းၸူးၵၼ် တၢင်းတႃဝၼ်းဢွၵ်ႇၵၢင် တေယႃႉပႅတ်ႈသဵင်ႈသဵင်ႈ။ ဢီႇရၢၼ်းၼႆႉ တေတင်ႈဝႆႉဢဝ်ၼိုင်ႈ မိူဝ်ႈတၢင်းၼႆႉ မၼ်းတေတင်ႈဝႆႉ ၼိုင်ႈၼႆႉ ယိုဝ်းပႅတ်ႈ ႁူင်းၼမ်ႉၵိၼ် တၢင်းတႃဝၼ်းဢွၵ်ႇၵၢင်၊ သွင်မႃးၼႆႉ ႁူင်းၾႆးၾႃႉ တၢင်းတႃဝၼ်းဢွၵ်ႇၵၢင်၊ သၢမ်မႃးၼႆႉ ႁူင်းၼမ်ႉမၼ်း တၢင်းတႃဝၼ်းဢွၵ်ႇၵၢင်၊ သီႇမႃးၼႆႉ ႁူင်းႁဵတ်းလဵၵ်း တၢင်းတႃဝၼ်းဢွၵ်ႇၵၢင်၊ ႁႃႈမႃးၼႆႉ ႁူင်းလိုဝ်ႈသဝ်း ၵူႈတီႈတီႈ ၶွင်တၢင်းတႃဝၼ်းဢွၵ်ႇၵၢင် တေမၢင်ႉပႅတ်ႈ။ ၵမ်းၼႆႉ မၼ်းတေမီးထႅင်ႈ မိူဝ်ႈတၢင်းၶႃႈၼေႃႈ မၼ်းပႆႇဝႆႉ မွၵ်ႈႁႃႈႁူၵ်းၶေႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁူင်းႁဵၼ်းၸၼ်ႉၸွမ် ၵူႈတီႈတီႈ တေယိုဝ်းပႅတ်ႈ ၼႃႇ ဢၼ်ၼၼ်ႉ ဢီႇရၢၼ်းလၢတ်ႈဝႆႉ။ ၵူၺ်းၵႃႈ ၸွင်ႇမၼ်းတေပႆႁဵတ်းဢၼ်ၼႆ မႃးတူၺ်းလႆႈ မိူၼ်ၸိူင်ႉၼင်ႇ ႁူင်း မိူၼ်ၸိူင်ႉယေးငိုၼ်းၶႃႈၼေႃႈ ထၼႃးၶၢၼ်း မိူၼ်ၸိူင်ႉဝႃႈ ထၼႃးၶၢၼ်း တီႈမၼ်းၵဵဝ်ႇၶွင်ႈၼႂ်းလွင်ႈၵၢၼ်ငိုၼ်း ဢၼ်ၵဵဝ်ႇၶွင်ႈၸွမ်းဢမေႇရိၵၢၼ်ႇၼႆႉ ၵဵဝ်ႇၶွင်ႈၸွမ်းသႃႇဢူႇ UAE ၶဝ်ၼႆႉ ဢီႇရၢၼ်းၼႆႉၵေႃႈ မၢင်ႉပႅတ်ႈတီႈၼႆႈၶႃႈၼေႃႈ။ ၵူၺ်းၵႃႈ မၼ်းပႆႇၺႃးၵူၼ်းမိူင်းတၢႆၵေႃႈ ပေႃးမၼ်းမၢင်ႉၺႃးလႄႈ ၵူၼ်းမိူင်းတၢႆၼႆႉ သိုၵ်းသႃႇဢူႇလႄႈ သိုၵ်း UAE ၼႆႉ တေၸၢင်ႈဢဝ်ႁႅင်းသိုၵ်းၼႆႉ ၶဝ်ႈမႃးၸွႆႈယူႇၼႃႇ။ ပေႃးဝႃႈမႃးတူၺ်းၼႆႉ တေၸၢင်ႈၸႂ်ႉႁႅင်းသိုၵ်းၶဝ် ဝႃႈမၼ်းတေလႆႈပႆတူၺ်းဝႃႈ တူဝ်ႇၼႄႇထရမ်ႉ တေထုပ်ႉၶဝ်ၼႆႉ မွၵ်ႈၵႃႈႁိုဝ် ၶဝ်ၸိူဝ်းၼႆႉၵေႃႈ တေၵျွၵ်ႉၶဝ်ႈမႃးယူႇၶႃႈၼေႃႈ။ ပေႃးဝႃႈ ပွႆးမၼ်းၸမ်ယဝ်ႉဢႃႈၼႆတႄႉ မိူၼ်ၸိူင်ႉယူးရူပ်ႉၶဝ်ၸိူဝ်းၼႆႉၵေႃႈ ၶဝ်တေၶဝ်ႈမႃး ၵေႃႈတေႁႂ်ႈၶဝ်ၶဝ်ႈမႃးၵေႃႈ ဢမေႇရိၵၢၼ်ႇၼႆႉ တေဢမ်ႇယုၵ်ႉယွင်ႈၶဝ်ၶႃႈၼႃႇ။ ဢမေႇရိၵၢၼ်ႇၼႆႉ တေလၢတ်ႈဝႃႈ ၶဝ်ၶၢဝ်းယၢမ်းလီ ဢမေႇရိၵၢၼ်ႇၼႆႉ ပဵၼ်ၽၢႆႇပေႉဝႆႉလႄႈ ၶဝ်ၸိူဝ်းၼႆႉ မႃးၵဵပ်းသၢၵ်ႈဝႆႉၼၼ်ႉၶႃႈၼေႃႈ။ ၵေႃႈတေၶႂ်ႈဝႃႈၸိူင်ႉၼၼ်ဝႆႉ တူဝ်ႇၼႄႇထရမ်ႉၼႆႉၶႃႈၼႃႇ။ တႄႇဝႃႈ ပၢင်တိုၵ်းဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉၵေႃႈ လႆႈဝႃႈ လီတူၺ်းတႄႉတႄႉဝႃႈၶႃႈၼေႃႈ။ ၵူၺ်းၵႃႈ မၼ်းမႃးတုမ်ႉတိူဝ်ႉႁဝ်းၸိူင်ႉၼႆ တုမ်ႉတိူဝ်ႉလွင်ႈၼမ်ႉမၼ်း လွင်ႈယူႇၵိၼ် လွင်ႈၵၢၼ်ၵႃႉတၢင်းၶၢႆ ၵူႈၸိူဝ်ႉၵူႈလွင်ႈၼႆႉ တုမ်ႉတိူဝ်ႉ။ ပေႃးၵႂႃႇမႃးတူၺ်း ၼႂ်းဝူင်းၵၢၼ်ၵၢၼ်မိူင်းၵၢၼ်သိုၵ်းၵေႃႈလႆႈ ပဵၼ်ဢၼ်လီတူၺ်းတႄႉတႄႉၶႃႈၼေႃႈ။ မၼ်းၵေႃႈ တၢၼ်ႇထေႇဝႃႈ တႃႇတိုၵ်းၵၼ်ၶႃႈၼေႃႈ ၶဝ်ၼႆႉၼေႃႈ။ ဢီႇရၢၼ်းလႄႈ ဢမေႇရိၵၢၼ်ႇၼႆႉၶႃႈၼေႃႈ။ ဢီႇရၢၼ်းၼႆႉၵေႃႈ ယိုဝ်းသႂ်ႇ မၼ်းသူၼ်ၸႂ်ၽႂ်ၶႃႈၼေႃႈ။ ဢၼ်လႂ်တီႈဝႃႈ မၼ်းပဵၼ်ၵဵဝ်ႇၶွင်ႈၸွမ်းဢမေႇရိၵၢၼ်ႇၼႆႉ ၵဵဝ်ႇၶွင်ႈၸွမ်းတၢင်းတႃဝၼ်းဢွၵ်ႇၵၢင်ၶဝ်ၼႆႉ မၼ်းမၢင်ႉဝႆႉတႄႉ။ ၵူၺ်းၵႃႈ သိုၵ်းတၢင်းတႃဝၼ်းဢွၵ်ႇၵၢင်ၶဝ် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ဢီးယိပ်ႉၶဝ် ဢီးယိပ်ႉတႄႉ မၼ်းတေဢမ်ႇၸႂ်ႈ ဢီးယိပ်ႉတႄႉ မၼ်းတေပဵၼ်တူဝ်ယူႇၵၢင်ၼေႃႈ။ ဢီးယိပ်ႉ တႄႉတႄႉၼႆႉ ၵႃႇတႃႇ ၵႃႇတႃႇၼႆႉၵေႃႈ ယၢပ်ႇၵိၼ်ၼေႃႈ။ ဢီးယိပ်ႉၼႆႉ ပဵၼ်ယၢပ်ႇၵေႃႈ ၵႃႇတႃႇႁႄ ဢူဝ်ႇမၢၼ်ႇႁႄ ၶူႇဝဵတ်ႉႁႄ ပႃႇရဵၼ်းႁႄ ၼေႃႈ ၶဝ်ၸိူဝ်းၼႆႉ လႆႈၺႃးၵိၼ်ၼမ်ၼႃႇ။ ၶဝ်ၸိူဝ်းၼႆႉ လႆႈၽွမ်ႉတေႃႇတေႃႇ ႁႅင်းသိုၵ်းၼႆႉ ၵျွၵ်ႉၶဝ်ၸွမ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်လႆႈပႂ်ႉယူႇသွင်ၵေႃႉ။ ၼႂ်းသွင်ၵေႃႉၼၼ်ႉၵေႃႈ ၼိုင်ႈၼႆႉ သႃႇဢူႇ သွင် UAE သွင်ၵေႃႉၼႆႉ ပႆႇတႅပ်းတတ်းဢဝ်ႁႅင်းသိုၵ်းၶဝ် တိုၵ်ႉလၢတ်ႈဝႃႈ တေဢမ်ႇပွႆႇသဵၼ်ႈတၢင်းလိူၵ်ႈ တႃႇတေၸႂ်ႉႁႅင်းသိုၵ်း မၼ်းဝႃႈ မီးတိုဝ်ႉတၢင်းတႃႇတေၸႂ်ႉႁႅင်းသိုၵ်းၼၼ်ႉၶႃႈၼေႃႈ၊ မီးတိုဝ်ႉတၢင်းတႃႇတေၸႂ်ႉႁႅင်းသိုၵ်းတိုၵ်းဢီႇရၢၼ်း။ ၶႃသွင်ၵေႃႉၼႆႉ ၶႃပိုၼ်ၽၢဝ်ႇဝႆႉၸိူင်ႉၼႆ ၵူၺ်းၵႃႈ ၶႃပႆႇၶဝ်ႈ ဢၼ်ၼၼ်ႉတႄႉ တူဝ်ႇၼႄႇထရမ်ႉ ပႂ်ႉတူၺ်းၼၼ်ႉၼႃႇၼေႃႈ၊ တူဝ်ႇၼႄႇထရမ်ႉၵေႃႈ ပႂ်ႉတူၺ်းဝႃႈ ၶႃၼႆႉ တေၵျွၵ်ႉၶဝ်ႈမႃးမိူဝ်ႈလႂ်။ ပေႃးၶႃၼႆႉ ၵျွၵ်ႉၶဝ်ႈမႃးပုပ်ႉၼႆ ဢီႇရၢၼ်းၼႆႉ တေထုပ်ႉၵၼ်တင်းတႃဝၼ်းဢွၵ်ႇၵၢင်ၼႆႉ တေယွၵ်ႇယွႆႈလႅဝ်ၼမ်မိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉၵေႃႈ မၼ်းတိုၵ်ႉမီးၼမ်ႉၵတ်ႉတၢင်းၶႅၼ်ႇမၼ်းတင်းၼမ် ဢၼ်တီႈမၼ်းယူႇဝႆႉတႂ်ႈလိၼ်။ ၸင်ႇဝႃႈ ဢိတ်ႇသရေးၵေႃႈ ၸွမ်းသွၵ်ႈ ၸွမ်းတဝ် ၸွမ်းမၢင် တဵမ်တီႈ။ ဢမေႇရိၵၢၼ်ႇၼႆႉၵေႃႈ လွၵ်ႇၽွင်ႈ ယွၵ်ႇၽွင်ႈ တိုၵ်းၽွင်ႈ ၵူၺ်းၵႃႈ ပေႃးဝႃႈမၼ်းမႃးၺႃးဢဝ်ၶိူင်ႈမိၼ်မၼ်းတူၵ်းၵႂႃႇၸဵတ်းလမ်းၼႆ ဢမေႇရိၵၢၼ်ႇၼႆႉ လႆႈဝႃႈသုမ်းၼမ်ဢေႃႈၶႃႈၼႃႇ၊ သုမ်းၼမ်ဢေႃႈ။ ၶိူင်ႈမိၼ်သၢင်ႈၼမ်ႉမၼ်းၼႆႉ ၶိူင်ႈမိၼ် ၸွပ်ႇသွၵ်ႈၼႆႉ လၢႆၸိူဝ်ႉလၢႆလွင်ႈ မၼ်းထုၵ်ႇဢီႇရၢၼ်းၼႆႉ ယိုဝ်းတူၵ်းၵႂႃႇၼေႃႈ။ တင်းမူတ်းတင်းသဵင်ႈၼႆႉ ပၢင်တိုၵ်းၼႆႉ မွၵ်ႈလိူၼ်ပၢႆၼေႃႈ၊ လိူၼ်ပၢႆၼႆႉ ဢၼ်ပဵၼ်သိုၵ်းဢမေႇရိၵၢၼ်ႇၼႆႉ လႆႈမီးလွင်ႈလူႉသုမ်းၵႂႃႇ ၶိူင်ႈမိၼ်ၼႆႉ ၸဵတ်းလမ်းယဝ်ႉၶႃႈၼေႃႈ။ ၶိူင်ႈမိၼ်ၼႆႉ ၸဵတ်းလမ်း ၸဵတ်းလမ်းၼႆႉ မၼ်းၸိုဝ်ႈဝႃႈ တူၵ်းၼႂ်းမိူင်းဢီႇရၢၼ်းမူတ်းၵေႃႈ မၼ်းယူႇတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ယူႇၼႂ်းဢီႇရၢၵ်ႈ ယူႇၼႂ်းသႃႇဢူႇ ယူႇၼႂ်း UAE ယူႇၼႂ်းပႃႇရဵၼ်း ယူႇၼႂ်းၶူႇဝဵတ်ႉ ၸိူဝ်းၼၼ်ႉတႄႉ တီႈဢၼ်တီႈဢီႇရၢၼ်းၶဝ်ယိုဝ်းသႂ်ႇၵေႃႈ မီးလွင်ႈလူႉသုမ်းၵႂႃႇၶႃႈၼေႃႈ။ တၢင်းဝႃႈ တူဝ်ႇၼႄႇထရမ်ႉၼႆႉ လၢတ်ႈဝႃႈ သဵၼ်ႈတၢင်းတႃႇတေဢဝ်ၸႂ်ႉႁႅင်းသိုၵ်းၼႆႉ တိုၼ်းမီးတၢင်းလိူၵ်ႈဢဝ်လိူဝ်သေၼၼ်ႉၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၽိၵ်ႉႁဵၵ်ႉသဵတ်ႉၼႆႉ မၼ်းၼၼ်ႉပဵၼ်ၽူႈပွင်ၵၢၼ်ၽၢႆႇၵၢၼ်သိုၵ်း ၶဝ်ဝႃႈ ၵႃႇသူင်ၶၢမ်ႇၶႃႈၼေႃႈ၊ ၽူႈပွင်ၵၢၼ်ၽၢႆႇၵၢၼ်တိုၵ်းၶႃႈၼေႃႈ၊ ၽူႈပွင်ၵၢၼ်ၽၢႆႇၵၢၼ်တိုၵ်းၼႆႉ မၼ်းၵေႃႈပူတ်းပႅတ်ႈၵူၼ်းၶွင်မၼ်းလၢႆၵေႃႉၵမ်းလဵဝ်ၶႃႈၼႃႇ။ မၼ်းမီးတီႈမီးၽူႈၼမ်းဢမေႇရိၵၢၼ်ႇၵဵဝ်ႇ ဢၼ်ပဵၼ်ၽူႈၼမ်းၽၢႆႇၵၢၼ်သိုၵ်းၼႃႇၶႃႈၼေႃႈ။ မၼ်းၸင်ႇဝႃႈ တီႈႁဝ်းတေၸႂ်ႉႁႅင်းသိုၵ်းၼႆႉ မၼ်းတေဢမ်ႇယဝ်ႉၼႂ်းၶၢဝ်းယၢမ်းပွတ်း၊ မၼ်းတေၸၢင်ႈမီးလွင်ႈတုမ်ႉတိူဝ်ႉတေႃႇဢမေႇရိၵၢၼ်ႇမႃးတၢင်းၼႃႈ။ ၵမ်းၼႆႉ ၽိၵ်ႉႁဵၵ်ႉသဵတ်ႉၼႆႉဝႃႈ ပေႃးဝႃႈႁဝ်းတေတိုၵ်းၼႆ ႁဝ်းဢမ်ႇလူဝ်ႇမီးလွင်ႈဢၢၼ်းၼႃႇၽႂ်။ ပေႃးႁဝ်းယိုၵ်ႉတိုၵ်း တေမီးတၢင်းဝူၼ်ႉတၢင်းၵူဝ်လႄႈ တိုၵ်ႉမီးလွင်ႈဢၢၼ်းၼႃႇ တိုၵ်ႉၵူဝ်လၢႆလၢႆၽၢႆႇသဵင်ႈၼႆႉၼႆ မၼ်းပႆႇဢွင်ႇပေႉလႆႈ။ ယွၼ်ႉၼၼ်လႄႈ ၵၢၼ်ဢၼ်တီႈႁဝ်းလႆႈတႅပ်းတတ်းၵႂႃႇၼၼ်ႉ လူဝ်ႇလႆႈႁဵတ်းၸွမ်း ႁတ်းႁတ်းႁၢၼ်ႁၢၼ်လႄႈ ႁႂ်ႈထိုင်တီႈၼႆႉ ဢၼ်ပဵၼ် ၽိၵ်ႉႁဵၵ်ႉသဵတ်ႉၼႆႉ မၼ်းၵေႃႈပိုၼ်ၽၢဝ်ႇဝႆႉၸိူင်ႉၼႆ ၵေႃႈပူတ်းပႅတ်ႈၵူၼ်းၶွင်မၼ်းၼၼ်ႉလႄႈၶႃႈ။ ၽူႈမီးဢႃႇၼႃႇၼႆႉ သွင်ၵေႃႉ ၼႂ်းတပ်ႉသိုၵ်းဢမေႇရိၵၢၼ်ႇၶႃႈၼေႃႈ။ ရတ်ႉသျႃးၵေႃႈၸႂ်ႉ။ ၵမ်းၼႆႉ ဢိတ်ႇသရေး ၵႂႃႇမၢင်ႈသႂ်ႇဢီႇရၢၼ်းၼႆၵေႃႈ ဢီႇရၢၼ်းၼႆႉ ၵၢဝ်ႇႁႃဝႃႈ ဢိတ်ႇသရေးၼႆႉၵေႃႈ မီးလွင်ႈၸႂ်ႉမႃးၽွင်ႈၼေႃႈ။ ဢၼ်ၼႆႉ မၼ်းတေပဵၼ် မၼ်းၸင်ႇဝႃႈ ၶိူင်ႈလၢၵ်ႈၼၢၵ်ႈ ၵူၺ်းၵႃႈ မၼ်းၸႂ်ႈၼိဝ်းၶလီးယႃးၶႃႈ၊ ၵူၺ်းၵႃႈ မၼ်းတေႁဵတ်းႁႂ်ႈၵူၼ်းၼႆႉ မၼ်းပဵၼ် မၼ်းမိူၼ်ၸိူင်ႉဝႃႈ ၶိူင်ႈ ပေႃးဝႃႈမၼ်းလႆႈယိုဝ်းလူင်းၵႂႃႇၼႆ မၼ်းတေႁဵတ်းႁႂ်ႈမၼ်းမႆႈၼႆႉ ပဵၼ်တၢင်းပဵၼ်ၵႂႃႇၼႆႉ ၸိူင်ႉၼႆ မၼ်းတေၵိူတ်ႇၶိုၼ်ႈၼၼ်ႉၶႃႈၼေႃႈ။ ၸင်ႇဝႃႈ ဢၼ်ဢိတ်ႇသရေးၶဝ်ၸႂ်ႉၼႆႉ ငိၼ်းဝႃႈၸႂ်ႉတူဝ်ၼႆႉၽွင်ႈယဝ်ႉ။ ဢီႇရၢၼ်းၼႆႉပဵၼ် ဢၼ်ၼၼ်ႉပဵၼ်ဢီႇရၢၼ်းၵၢဝ်ႇႁႃၼေႃႈ ဝႃႈၼေႃႈ။ တႄႇဝႃႈ ဢိတ်ႇသရေးၼႆႉ ၶဝ်ဝႃႈလၢတ်ႈဝႃႈ ၶဝ်ပႆႇၸႂ်ႉ။ တႄႇဝႃႈ တင်းသွင်ၽၢႆႇ ၵူႈၽၢႆႇၽၢႆႇၼႆႉ မၼ်းၼႂ်းပၢင်တိုၵ်းၼႆႉၵေႃႈ မၼ်းတေပဵၼ်ပၢင်တိုၵ်း ဢၼ်ၵၢဝ်ႇႁႃတၢင်းၽိတ်းၵၼ် ၵူႈၽၢႆႇၽၢႆႇၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇ ၸႂ်ႉႁႅင်းသိုၵ်းၶိုၼ်ႈမႃး တီႈၵေႃႇၶၵ်ႉ ဢီႇရၢၼ်း ၶဝ်ႈသိမ်းသိုၵ်းဢမေႇရိၵၢၼ်ႇ တၢႆၼပ်ႉႁူဝ်ႁဵင်မၼ်းၼၼ်ႉတႄႉၵေႃႈ မိူဝ်ႈၼၼ်ႉတႄႉၵေႃႈ ပၢင်တိုၵ်း ၶႅၼ်းတေၶႅမ်ႉလိူဝ်ၼႆႉထႅင်ႈၼၼ်ႉၼေႃႈ။ ၸွမ်းၼင်ႇၼႆ ၸင်ႇဝႃႈ ႁဝ်းၶႃႈမႃးတူၺ်းၼႆႉ မၢင်ၵေႃႉတေလၢတ်ႈဝႃႈ ႁဝ်းဢမ်ႇၶၢၼ်ႉလေႃႇ ပၢင်တိုၵ်းၼႆႉၼႆ။ မိူၼ်ၸိူင်ႉမိူင်းတႆးႁဝ်းၶႃႈၼႆႉ ႁဝ်းဢမ်ႇလႆႈႁၼ်ပိူၼ်ႈႁဵတ်းပၢင်တိုၵ်းၵၼ် မိူင်းယႂ်ႇမိူင်းလူင်ၵေႃႈ တႃႇတၢင်းမုင်ႈမွင်းၵူၼ်းမိူင်းတႆးၼႆႉ မၼ်းလိူဝ်သင်တႄႉတႄႉၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ ၵုမ်းၵမ်တဵမ်တီႈ၊ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ မႃးသီႇဝႃႈတၢင်း။ တႄႇဝႃႈ ပေႃးဝႃႈမၼ်းလႅၵ်ႈလၢႆႈၶူင်းသၢင်ႈတီႈၼႆႈၼႆႉ မၼ်းယူႇတီႈၶႄႇလႄႈရတ်ႉသျႃး တွၼ်ႈတီႈၶဝ်ႈ၊ ပေႃးၶႄႇလႄႈရတ်ႉသျႃးဢမ်ႇၶဝ်ႈၼႆ တႃႇဢီႇရၢၼ်းတေပေႉဢမေႇရိၵၢၼ်ႇၼၼ်ႉ မၼ်းပဵၼ်ၵႂၢမ်းလႆႈယဝ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ မၢင်ႈလႆႈတဵမ်တီႈ၊ ဢိတ်ႇသရေးထုပ်ႉတဵမ်တီႈ၊ မၼ်းတေမီးမႃးထႅင်ႈ ဢမေႇရိၵၢၼ်ႇၼႆႉ တေပွႆႇၸုမ်းယိပ်းၵွင်ႈၵၢင်ႇ လဵၵ်ႉလဵၵ်ႉလွၵ်ႉလွၵ်ႉဝႆႉ ၶိုၼ်ႈမႃးၼႂ်းမိူင်းဢီႇရၢၼ်းၼႆႉ ၽႂ်မႃးယူႇၽၢႆႇဢမေႇရိၵၢၼ်ႇ ဢမေႇရိၵၢၼ်ႇပၼ်ၵွင်ႈၵၢင်ႇ သူသိမ်းလႆႈၼႃႈလိၼ်တီႈလႂ် ပဵၼ်ၶွင်သူ ၽူႈၼမ်းသူ ႁဵတ်းၵေႃႉဢမေႇရိၵၢၼ်ႇ ဢမေႇရိၵၢၼ်ႇတေၵႃႉၶၢႆတေႃႇ ဢမေႇရိၵၢၼ်ႇၼႆႉ မၼ်းတေၸႂ်ႉလွၵ်းလၢႆးၼႆႉၼႃႇ။ ပေႃးဝႃႈ ဢမ်ႇၸႅၵ်ႇၽႄလႄႈ မႃးဢုပ်ႉပိူင်ႇၼႆ မၼ်းတေဢမ်ႇဢုပ်ႉပိူင်ႇလႆႈ၊ မၼ်းၵေႃႈၵႃႈတေလႆႈၸႂ်ႉလွၵ်းလၢႆးၵၢၼ်ၸႅၵ်ႇၽႄသေ ဢုပ်ႉပိူင်ႇ ၸၢဝ်းၶိူဝ်းလႆႈၽွမ်ႉ တေႃႇတီႈၸွမ်းဢမေႇရိၵၢၼ်ႇ ႁဵတ်းၵုမ်းၵမ်ၼႃႈလိၼ် ဢမေႇရိၵၢၼ်ႇၸွႆႈထႅမ်လွင်ႈငိုၼ်း လွင်ႈၶိူင်ႈၵွင်ႈၵၢင်ႇၼႃႇ။ ဢမေႇရိၵၢၼ်ႇၼႆႉ မၼ်းတေၸႂ်ႉလွၵ်းလၢႆးၼႆႉၶဝ်ႈမႃး တႄႇဝႃႈ ႁႂ်ႈတူဝ်မၼ်းၶဝ်ႈမႃးၵမ်းလဵဝ်တႄႉ မၼ်းၵေႃႈတေမႃးတၼ်းတႃၼႆႉၵေႃႈ မၼ်းတေမႃးသိမ်းဢေႇ တၼ်းတႃၼႆႉၵေႃႈ ဢဝ်ၸၢဝ်းၶိူဝ်းတၢင်ႇၶိူဝ်းယူႇ ဢမေႇရိၵၢၼ်ႇၼႆႉ တေပႂ်ႉထိင်းတၢင်းၵၢင်ႁၢဝ် ၵမ်းၼႆႉ သိုၵ်းၼိူဝ်လိၼ်ၼႆႉ ဢဝ်သိုၵ်းတႆးၸၢဝ်းၶိူဝ်းၼႂ်းမိူင်းဢီႇရၢၼ်း ၶိုၼ်းမၢင်ႇၼႆႉ ဢၼ်ၼၼ်ႉ မၼ်းတေၸၢင်ႈၵိူတ်ႇၶိုၼ်ႈၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ၶႄႇလႄႈရတ်ႉသျႃး တေၶိုင်လၢႆးလႂ် တေၸႂ်ႉႁႅင်းသိုၵ်းၸွႆႈယူႇၼႆႉ ဢမ်ႇၼၼ်ၵေႃႈ တေပႂ်ႉတူၺ်းႁႂ်ႈတႆးၵေႃႉတူဝ်ၵဝ်ႇ လူမ်ႉလူင်းၵႂႃႇၵမ်းလွႆးလွႆးၼႆႉ ဢၼ်ၼၼ်ႉ ႁဝ်းတေလႆႈတူၺ်းထႅင်ႈၵၼ်ၼေႃႈ။ ႁဵတ်းသင်လႄႈ ပေႃးဢီႇရၢၼ်းလူမ်ႉလူင်းၵႂႃႇၼႆ မၼ်းပဵၼ်ၽွၼ်းလီတႃႇမိူင်းႁူမ်ႈတုမ်တူဝ်ၶႃႈ ၵမ်းသိုဝ်ႈ။